တႆး တိုၵ်းၵၼ်တီႈလွႆလၢင်း ဝႃႉၵေႃႈတၢႆၼမ် တႆးၵေႃႈတၢႆၼမ် ၵူၼ်းမိူင်းတႆးတၢႆၼမ်။ ၽွၼ်းလီမီးတီႈၽႂ် ဝၼ်းမိူဝ်ႈၼႆႉ မီးတီႈမၢၼ်ႈတင်းမူတ်း။ ၸိူဝ်ႉၶိူဝ်းဝႃႉၵေႃႈယုပ်ႈယွမ်း ၸိူဝ်ႉၶိူဝ်းတႆးၵေႃႈယုပ်ႈယွမ်း ဢမ်ႇမီးၽွၼ်းလီသင်။ ဢၼ်ၼႆႉပွင်ႇဝႃႈ ႁဝ်းဢမ်ႇမေႃႁၵ်ႉၸိူဝ်ႉၸၢတ်ႈ။ ပေႃးႁဝ်းၶႃႈမေႃႁၵ်ႉၸိူဝ်ႉၸၢတ်ႈ တင်ႈတႄႇၼႆႉၵႂႃႇ ႁဝ်းတေလႆႈမေႃႁၵ်ႉၸိူဝ်ႉၸၢတ်ႈ ႁဝ်းတေလႆႈႁၵ်ႉၸိူဝ်ႉၸၢတ်ႈ။ ဢၼ်ႁဝ်းႁၵ်ႉၸိူဝ်ႉၸၢတ်ႈၼၼ်ႉ ႁဝ်းဢမ်ႇၸႂ်ႈဢဝ်သူပ်းလၢတ်ႈလၢႆလၢႆဝႆႉ တပ်ႉသိုၵ်းႁဝ်းဝႆႉမိူဝ်ႈၼႆႉ တူဝ်ႁဵတ်းသူပ်းဝႃႈၸႂ်ၵျၢမ်ႇ ႁဵတ်းၽွမ်ႉၽွမ်ႉၵၼ်။ ၵွပ်ႈၼၼ်ၼၼ်ႉလႄႈ ၼင်ႇႁိုဝ်မၼ်းတေဢမ်ႇၸၢင်ႈတုမ်ႉတိူဝ်ႉၸိူဝ်ႉၸၢတ်ႈႁဝ်းၼၼ်ႉ ႁဝ်းတေလႆႈမေႃၵႅတ်ႇၶႄႁႄႉၵင်ႈ။ တပ်ႉသိုၵ်းႁဝ်း ၶူဝ်းယၢင်းသုင်သုတ်းပဵၼ်သင်၊ ၶူဝ်းယၢင်းသုင်သုတ်း ပုၼ်ႈတႃႇဢဝ်ၶိုၼ်းမိူင်းၸိုင်ႈတႆး မႃးၶိုၼ်းႁႂ်ႈလႆႈ။ ဢၼ်ၼႆႉပဵၼ်ၶူဝ်းယၢင်းသုင်သုတ်းၶွင်ႁဝ်း။ တႃႇတေဢဝ်ၽႅၼ်ႇလိၼ်ၸိုင်ႈတႆး မႃးၶိုၼ်းႁႂ်ႈလႆႈၼၼ်ႉ ႁဝ်းဢမ်ႇၸႂ်ႈတႃႇတေဢဝ်ၼႃႈတီႈၼိုင်ႈလႄႈၼႃႈတီႈႁႂ်ႈလႆႈ။ ၽႅၼ်ႇလိၼ်ၸိုင်ႈတႆး ပဵၼ် 62,500 လၵ်းၶွင် ပၼ်ႁွပ်ႈၶွင်ၼႆႉ ပဵၼ်ၶွင်တႆး ပဵၼ်ၶွင်ၵူၼ်းမိူင်းတႆး ပဵၼ်ၶွင်ၵူႈၸၢဝ်းၶိူဝ်းၵူၼ်းမိူင်းတႆး။ ပေႃးလႆႈမိူင်းႁဝ်းၶိုၼ်းမႃးယဝ်ႉ သုၼ်ႇလႆႈၸၢဝ်းၶိူဝ်းၶွင်ၽႂ်မၼ်းမီးၼၼ်ႉ ဝႃႉယႃႇမီးၸဝ်ႈၾႃႉၵေႃႈ မီးၸဝ်ႈၾႃႉဝႃႉလႄႈ မီးၶုၼ်ဝႃႉလႄႈ ပလွင်ယႃႇမီးၶုၼ်ၵေႃႈ မီးၶုၼ်ၵႂႃႇလႄႈ တႃႇဢုပ်ႉပိူင်ႇၽွင်းငမ်းၸိူဝ်ႉၶိူဝ်းၶွင်ၽႂ်မၼ်း။ ပဢူဝ်းယႃႇမီးၶုၼ်ၵေႃႈ မီးၶုၼ်ၵႂႃႇလႄႈ ၵူၺ်းၵႃႈ ႁဝ်းလူဝ်ႇႁူႉဝႃႈ ပိူင်လူင် ပၵ်းပိူင်ဢၼ်ဝႃႈၼၼ်ႉ လူဝ်ႇမီးဢၼ်လဵဝ်၊ တပ်ႉသိုၵ်းဢၼ်ဝႃႈၼၼ်ႉ လူဝ်ႇမီးဢၼ်လဵဝ်။ ပေႃးတပ်ႉသိုၵ်းမီးလၢႆဢၼ်ၵေႃႈ တေတႅၵ်ႇၵၼ် တေတိုၵ်းၵၼ် တေၽၼ်းၵၼ် တေယိမ်ၵၼ်ငိုၼ်းၵွၼ်ႇ တၢင်းႁၼ်မိူၼ်ၵၼ်ဢီးဝႃႈၵေႃႈ တေတိုၵ်းၵၼ်ၵႂႃႇထႅင်ႈ။ ၼၼ်ႉၸင်ႇပဵၼ်ၸိူင်ႉၼႆ။ ၵွပ်ႈၼႆလႄႈ ဝၼ်းမိူဝ်ႈၼႆႉ တႃႇႁဝ်းတေႁၵ်ႉၸိူဝ်ႉၸၢတ်ႈ ႁဝ်းတေလႆႈႁဵတ်းသင်လႃႇ။ ၼိုင်ႈ ႁဝ်းတေလႆႈ ၽွမ်ႉၵၼ် ၵႅတ်ႇၶႄၽႅၼ်ႇလိၼ်ၶွင်ႁဝ်း။ သွင် ႁဝ်းတေလႆႈၽွမ်ႉၵၼ် တိုၵ်းပႅတ်ႈ ယၢၼ်ႇသူႇႁဝ်း ႁႂ်ႈဢွၵ်ႇၼႂ်းၽႅၼ်ႇလိၼ်ၸိုင်ႈတႆးၶွင်ႁဝ်း။ သၢမ် ႁဝ်းတေလႆႈၽွမ်ႉၵၼ်ၼႆႉ မႃးတႅမ်ႈမၢႆမီႈဢုပတေႇ တႃႇတေဢုပ်ႉပိူင်ႇၽွင်းငမ်း ႁႂ်ႈႁဝ်းယူႇႁူမ်ႈၵၼ် ၵတ်းၵတ်းယဵၼ်ယဵၼ် ႁႂ်ႈလႆႈ။ သီႇ ႁဝ်းၽွမ်ႉၵၼ် ပူၵ်းပွင်ၵူၼ်း ပူၵ်းပွင်ၵူၼ်း ပူၵ်းပွင်ဝၢၼ်ႈမိူင်းႁဝ်း ႁႂ်ႈၶိုၼ်ႈယႂ်ႇမႂ်ႇသုင်။ ဢၼ်ၼႆႉပဵၼ်ၵၢၼ်ၼႃႈၵၢၼ်ယႂ်ႇလူင် ၵူၼ်းမိူင်းတႆးႁဝ်းၵူႈၵေႃႉယဝ်ႉ။ ဢၼ်ၼၼ်ႉ ႁဝ်းလူဝ်ႇလႆႈႁၵ်ႉၸိူဝ်ႉၸၢတ်ႈႁဝ်း ၶေႃႈယိူင်းဢၢၼ်းႁဝ်း။ ၶေႃႈသွင် ႁဝ်းတေလႆႈမီးသဵတ်ႈၸႃႇတေႃႇဝၢၼ်ႈမိူင်း။ ၸိူဝ်ႉၸၢတ်ႈၼႆႉၼႆႉ ၵုင်ႇမုၼ်မၼ်းယႂ်ႇ မိူၼ်ပေႃႈမိူၼ်မႄႈႁဝ်း။ ပေႃးၽၢတ်ႇၽုင်ပဵၼ်ၼိူဝ်ႉ ၵူၼ်းပၢတ်ႇၸိူဝ်ႉပၢတ်ႇၶိူဝ်းပဵၼ်ပိူၼ်ႈ။ ၸိူဝ်ႉၸၢတ်ႈႁဝ်းမႃးၼႆႉ ၽဝ်ႇၽေးၵႂႃႇမူတ်း။ ႁဝ်းယႃႇပေလိုမ်း။ ၶဝ်ၽွင်ႈၵႂႃႇယူႇ ပၢႆႈၶဝ်ႈၼႂ်းမိူင်းထႆး ၶဝ်ပၢႆႈၶဝ်ႈၼႂ်းမိူင်းၶႄႇ ၶဝ်ၽွင်ႈပၢႆႈၶဝ်ႈၼႂ်းမိူင်းလၢဝ်း ပၢႆႈၶဝ်ႈမိူင်းၶႄႇ ဢဝ်ၽူဝ်ၶႄႇ၊ ပၢႆႈၶဝ်ႈမိူင်းလၢဝ်း ဢဝ်ၽူဝ်လၢဝ်း၊ ပၢႆႈၶဝ်ႈမိူင်းထႆး ဢဝ်ၽူဝ်ထႆး၊ ပၢႆႈၶဝ်ႈၵႂႃႇမိူင်းမၢၼ်ႈ ဢဝ်ၽူဝ်မၢၼ်ႈ။ ၸိူဝ်ႉၶိူဝ်းၵေႃႈယဵၼ်ၼေႃႈ။ ဢၼ်ၶႃႈဢဝ်ၵူၼ်းတၢင်ႇၶိူဝ်းၼၼ်ႉၵူၺ်း သမ်ႉပေႃးဢမ်ႇႁၵ်ႉၸိူဝ်ႉၶိူဝ်းယဝ်ႉဢႃႈ။ ၸဝ်ႈၵဝ်ႇသမ်ႉပေႃးဢမ်ႇႁၵ်ႉၸိူဝ်ႉၶိူဝ်းၸဝ်ႈၵဝ်ႇယဝ်ႉဢႃႈ။ ၵဵဝ်ႇလွင်ႈၵႂၢမ်းႁၵ်ႉသုၼ်ႇတူဝ်ၸဝ်ႈၵဝ်ႇႁေလႄႈ မႃးတုမ်ႉတိူဝ်ႉၸိူဝ်ႉၶိူဝ်းၸဝ်ႈၵဝ်ႇၵေႃႈ ၸၢင်ႈမီး။ ဢၼ်ပၢႆႈၵႂႃႇၸိူဝ်းၼႆႉႁႃႉ ႁဝ်းဢမ်ႇၸၢင်ႈယူႇလႄႈပၢႆႈ၊ မၢၼ်ႈတဵၵ်းတဵင်ႁဝ်းႁေပၢႆႈ။ ၵူၺ်းၵႃႈ ပၢႆႈသေ ႁဝ်းလူဝ်ႇမေႃႁႃၶွၼ်ႈတုမ်ၵၼ်၊ ပၢႆႈသေ ဢဝ်တူဝ်လွတ်ႈႁေ မုၵ်ႉသေႃႉ ႁင်းၽႂ်ႁင်းမၼ်းၼၼ်ႉ ၵမ်းလင်မႃး ၸဝ်ႈၵဝ်ႇၵေႃႈႁၢႆလၢႆ၊ ၸိူဝ်ႉၶိူဝ်းၸဝ်ႈၵဝ်ႇၵေႃႈႁၢႆလၢႆ။ ပေႃးၵႂႃႇဢဝ်မၢၼ်ႈၵေႃႈ လုၵ်ႈလၢၼ်ၸဝ်ႈၵဝ်ႇ ထႅင်ႈဢိတ်းၵေႃႈ ပဵၼ်မၢၼ်ႈၵႂႃႇပႅတ်ႈ။ မိူဝ်ႈတႄႇၸၢဝ်းၼႆႉ တႆးမၢၼ်ႈ ထႅင်ႈဢိတ်းၵေႃႈ ပဵၼ်မၢၼ်ႈလုမ်းလုမ်း။ ပေႃးမႃးဢဝ်ထႆးၵေႃႈ မိူဝ်ႈတႄႇၸၢဝ်းဝႃႈ တႆးထႆး ထႅင်ႈဢိတ်းၵေႃႈ ပဵၼ်ထႆးလုမ်းလုမ်း။ ၼႆႉၵေႃႈႁၢႆဢႃႈ။ ပေႃးႁၢႆၼႆ ၸိူဝ်ႉၶိူဝ်းတႆးမၼ်းၼႆႉ တေမီးပိုၼ်းၵိုၵ်း ၼႂ်းလိၵ်ႈၼၼ်ႉဝႆႉ။ ၵွပ်ႈၼၼ်လႄႈၼႃႇဝႃႈ ၸႂ်ႁၵ်ႉၶိူဝ်းဝႃႈၼႆ ယူႇလႂ်ၵေႃႈ ႁဝ်းတေလႆႈႁၵ်ႉၵၼ်၊ ႁဝ်းတေလႆႈၸွႆႈထႅမ်ၵၼ်။ ဢၼ်ၼၼ်ႉ ႁဝ်းယႃႇပေလိုမ်း။ သွင် ႁဝ်းတေလႆႈမီးၸိူဝ်ႉၸၢတ်ႈတေႃႇဝၢၼ်ႈမိူင်းႁဝ်း။ ၽႅၼ်ႇလိၼ်ဢၼ်ၼႆႉ မၼ်းၽႅၼ်ႇလိၼ်ငိုၼ်း ၽႅၼ်ႇလိၼ်ၶမ်း။ ၽႅၼ်ႇလိၼ်ၼႂ်းမိူင်းတႆးၼႆႉ မီးၸုမ်ႇၵူႈတင်းမူတ်း၊ ပဵၼ်ၽႅၼ်ႇလိၼ်ငိုၼ်း ၽႅၼ်ႇလိၼ်ၶမ်းတင်းသဵင်ႈ။ သိုၵ်းမၢၼ်ႈဝၼ်းမိူဝ်ႈၼႆႉ မႃးမိူင်းတႆး မၼ်းၶႂ်ႈလႆႈၵူၼ်းမၼ်း၊ မၼ်းၶႂ်ႈလႆႈၽႅၼ်ႇလိၼ်ဢၼ်ၼႆႉ၊ မၼ်းၶႂ်ႈလႆႈၵူၼ်းငိူဝ်ႈၵူၼ်းငႃႈၵေႃႈ ယူႇၼႂ်းမိူင်းၼၼ်ႉ၊ ၵူၼ်းလႅတ်းၵူၼ်းသႅဝ်း မၼ်းၶႂ်ႈလႆႈ။ ဢၼ်ၵူၼ်းမိူင်းႁဝ်း ပၢႆႈၶဝ်ႈမိူင်းထႆး ပၢႆႈၶဝ်ႈမိူင်းထႆး ပၢႆႈၶဝ်ႈမိူင်းလၢဝ်း ပၢႆႈၶဝ်ႈမိူင်းၶႄႇၼၼ်ႉ ထုၵ်ႇၶီႈမၢၼ်ႈဝႆႉဢၼ်ၼၼ်ႉ။ ၵွပ်ႈပိူဝ်ႈၶဝ်ႁဵတ်းႁႂ်ႈပၢႆႈယဝ်ႉလူး၊ ၵွပ်ႈပိူဝ်ႈၶဝ်ၶႂ်ႈလႆႈၽႅၼ်ႇလိၼ်ၼႆလူး၊ ပၢႆႈဢဝ်ယဝ်ႉၼႃႇ။ သိမ်းမၼ်းၼႃႇ လိၼ်ၼႃးႁိူၼ်းယေး ပိူၼ်ႈဢဝ်ပၢႆႈဢဝ်ၼႃႇ။ ဢၼ်ၼႆႉ ႁဝ်းပၢႆႈတၢႆ ၵူၺ်းၵႃႈ ႁဝ်းဢမ်ႇၵႂႃႇႁႃ တီႈလွတ်ႈတၢႆ တင်ႈတူဝ်ႁႂ်ႈလႆႈဢဝ်ၶိုၼ်းၸိူဝ်ႉၶိူဝ်းႁဝ်း။ ဝၢၼ်ႈမိူင်းဢၼ်ၼႆႉ ပေႃးဝႃႈၵူၼ်းမိူင်းတႆးႁဝ်း ႁၵ်ႉႁႂ်ႈၽွမ်ႉၵၼ်ၼႆ ဢဝ်ၽႂ်တေမႃးဢဝ်မၼ်းႁဝ်း။ တႄႉၵႃႈ ၸႂ်ႈယႂ်ႇဢမေႇရိၵၢၼ်ႇမႃးဢဝ်မၼ်းႁဝ်းၼႄႇ၊ ၸႂ်ႈဢဝ်ယႂ်ႇၶႄႇမႃးဢဝ်မၼ်းႁဝ်းၼႄႇ၊ ၸႂ်ႈယႂ်ႇထႆးမႃးဢဝ်မၼ်းႁဝ်းၼႄႇ၊ မီးတၢင်းဢႃႈ။ ပေႃးပိူၼ်ႈမႃးဢဝ်ၵေႃႈ ပဵၼ်ၶွင်ပိူၼ်ႈဢႃႈ၊ ပေႃးမၢၼ်ႈမႃးဢဝ်ၵေႃႈ ပဵၼ်ၶွင်မၢၼ်ႈ၊ ပေႃးထႆးမႃးဢဝ် ပဵၼ်ၶွင်ထႆးဢႃႈ၊ ၶႄႇမႃးဢဝ်ၵေႃႈ ပဵၼ်ၶွင်ၶႄႇဢႃႈ။ ဢၼ်ၼႆႉ ႁဝ်းယႃႇပေလိုမ်း။ ႁဝ်းလူဝ်ႇပိုင်ႈဢိင်တပ်ႉ ႁဝ်းလူဝ်ႇပိုင်ႈဢိင်ၵူၼ်းမိူင်းႁဝ်း၊ ႁဝ်းလူဝ်ႇလႆႈၽွမ်ႉၵၼ် ပိုင်ႈဢိင်တူဝ်ၵဝ်ႇဢွၼ်တၢင်း တႃႇတေဢဝ်ၶိုၼ်းမိူင်းႁဝ်း တႃႇတေၵႅတ်ႇၶႄမိူင်းႁဝ်းၼႆႉ။ ဢၼ်ၼႆႉ ႁဝ်းယႃႇပေလိုမ်း။ ပေႃးႁဝ်းပိုင်ႈဢိင်တူဝ်ႁဝ်း ပဵၼ်ပိူင်လူင်ပေႃးၼႆၸိုင် ၵႂႃႇၸႂ်ႈယႂ်ႇပိုင်ႈဢိင်ပိူၼ်ႈ ၽႅၼ်ႇလိၼ်ၶွင်ႁဝ်းၼႆႉ ၸၢင်ႈပဵၼ်ၶွင်ပိူၼ်ႈ၊ ႁိူၼ်းယေးႁဝ်း ၸၢင်ႈပဵၼ်ႁိူၼ်းယေးပိူၼ်ႈ၊ တိုၵ်ႉႁႆႈလွၵ်းၼႃးႁဝ်း ၸၢင်ႈပဵၼ်တိုၵ်ႉႁႆႈလွၵ်းၼႃးပိူၼ်ႈ၊ ပၢႆႈဢဝ်တူဝ်လွတ်ႈ ယႃႇပေဝႃႈ ပၢၵ်ႇပီႁဵင်ပီဝႃႈ 10 ပီ 20 ပီၵေႃႈႁၢႆဢႃႈ။ ၶူဝ်းၶွင်ႁိူၼ်းယေးၸဝ်ႈၵဝ်ႇၵေႃႈ ပဵၼ်ၶွင်ပိူၼ်ႈမူတ်းဢႃႈ။ ၸဝ်ႈၵဝ်ႇပွၵ်ႈၶိုၼ်းတၢင်းလင်ၵေႃႈဢမ်ႇလႆႈဢႃႈ။ တႆးႁဝ်းၵမ်ႈၽွင်ႈ ၸိူဝ်းဢၼ်ပၢႆႈမႃးယူႇၼႂ်းမိူင်းထႆးလႄႈ ၼပ်ႉႁူဝ်သႅၼ်ပၼ်မိူၼ်ၼႆ မၼ်းၸႂ်ၵႄႇ။ ပေႃးၵႃႈၼပ်ႉႁူဝ်သႅၼ်မႃးယူႇမူၵ်း ၼပ်ႉႁူဝ်မိုၼ်ႇႁူဝ်သႅၼ်မႃးယူႇမူၵ်း ႁဵတ်းၵၢၼ်ႁင်းၽႂ်ႁင်းမၼ်း ၵႂႃႇမူၵ်းသေႃႉ ၸွမ်းသွၵ်ႉၸွမ်းသဵင်ႈ ၵူႈတီႈၵူႈတီႈယူႇၼၼ်ႉ ၶဝ်ၵေႃႈႁႃဝၼ်းႁႃၸဝ်ႉၵိၼ်ၶမ်ႈ ဢမ်ႇမီးသိတ်ႉတီႈသင်။ ၵၢင်လႂ်လႄႈ ၸူးသႃႇတႄႉၵႂႃႇလႄႈ ၵူဝ်ယူႇ။ ယဝ်ႉၵေႃႈ ဢမ်ႇၽွမ်ႉသဵင်ပဵင်းပၢၵ်ႇၵၼ်၊ ဢမ်ႇႁႃတႃၽွမ်ႉၵၼ်။ ယဝ်ႉ ၵဝ်သႄႉမႂ်း မႂ်းသႄႉၵဝ်ထႅင်ႈ။ ၸိူဝ်းမႃးယူႇမိူင်းထႆးၵေႃႈ ပေႃးႁၢမ်ႈ ပၢႆႈၶိုၼ်းသႄႉၶိုၼ်း တပ်ႉသိုၵ်းတႆးႁဝ်းထႅင်ႈၵွၼ်ႇ။ ပၢႆႈၼႆႉ ၵွပ်ႈပိူဝ်ႈ SSA ၵေႃႈ ၵွပ်ႈပိူဝ်ႈမၢၼ်ႈၵေႃႈ ၵွပ်ႈပိူဝ်ႈ SSA ၵေႃႈ လႆႈပၢႆႈ။ ဢၼ်ၼႆႉ ပွင်ႇဝႃႈ ႁဝ်းဢမ်ႇမေႃႁၵ်ႉၸိူဝ်ႉၶိူဝ်း၊ ႁဝ်းယင်းဢမ်ႇမေႃႁၵ်ႉဝၢၼ်ႈမိူင်းႁဝ်း။ ပေႃးႁဝ်းဢမ်ႇမေႃႁၵ်ႉၸိူဝ်းၼၼ်ႉ သမ်ႉဝႃႈၶႂ်ႈလႆႈဝၢၼ်ႈမိူင်းၼႆ ၼွၼ်းၽၼ်ယဝ်ႉ။ ၵွပ်ႈၼၼ်ၼၼ်ႉလႄႈ တပ်ႉသိုၵ်းႁဝ်းဝၼ်းမိူဝ်ႈၼႆႉ ႁဝ်းတေလႆႈမေႃႁၵ်ႉဝၢၼ်ႈမိူင်းႁဝ်း၊ ႁဝ်းတေလႆႈႁၵ်ႉဝၢၼ်ႈမိူင်းႁဝ်း။ ဢၼ်ၼႆႉပဵၼ်ၶေႃႈယိူင်းဢၢၼ်းသုင်သုတ်းၶွင်ႁဝ်းယဝ်ႉ။ သၢမ် ႁဝ်းတေလႆႈမီးၸိူဝ်ႉၸၢတ်ႈတေႃႇတပ်ႉသိုၵ်း။ မိူဝ်ႈၵႃႈလၢတ်ႈၵႂႃႇ ၸိူဝ်ႉၸၢတ်ႈပဵၼ်ႁႅင်း၊ သဵတ်ႈၸႃႇပဵၼ်ႁႅင်းႁႅင်း။